ဢၼ်ၼႆႉ ႁဝ်းတေမႃးသွၼ်ၼႄ လၢႆးတူၺ်း ပႅပ်ႇၽလၢတ်ႉသတိၵ်ႉၼေႃႈ ပႅပ်ႇၶၢၼ်း ဢၼ်ႁဝ်းၵႂႃႇၸဝ်ႈပိူၼ်ႈမႃးႁေလႄႈ ပိူၼ်ႈမႃးၵွင်ႈဝႆႉပၼ်ႁဝ်း ယဝ်ႉၵေႃႈ ပိူၼ်ႈမွၵ်ႇဝႃႈဢၼ်လႂ် သိုပ်ႇသႂ်ႇဢၼ်လႂ်ၼႆၼေႃႈ ပိူၼ်ႈမွၵ်ႇႁဝ်းၶႃႈၼေႃႈ။ ပေႃးၼၼ် ႁဝ်းၶႃႈလူဝ်ႇလႆႈမေႃတူၺ်း မိူဝ်ႈႁဝ်း ပေႃးႁဝ်းၶႃႈႁဵတ်းၶၢၼ်းႁူဝ်ႉႁၢမ်ႈၼႃႇ ႁဵတ်းႁိူၼ်းၼၼ်ႉၼႆ ႁဝ်းတေႁူႉလႄႈၼေႃႈ ဝႃႈႁဝ်းတေဢဝ်တၢင်းလႂ်ၵႂႃႇတၢင်းလႂ်ၼႆ မိူဝ်ႈၶႃႈႁဝ်းတေၸႃႉၸွင်ႈပႅပ်ႇၼႆ ၶႃႈႁဝ်းပဵၼ်ၵူၼ်းတႅၵ်ႈ ၶႃႈႁဝ်းႁူႉၼေႃႈ ဝႃႈႁဝ်းတေတၢင်းလႂ်ၵႂႃႇႁႃတၢင်းလႂ် တီႈၼႃႈငၢၼ်းႁဝ်းမၼ်းၼၼ်ႉၼေႃႈ ပိူင်တႅၵ်ႈႁဝ်းတေတႄႇ ၼိုင်ႈ လႄႈၵေႃႈ သွင် လႄႈၵေႃႈ သၢမ် သီႇ ႁဵတ်းၼႆလူင်းၵႂႃႇၼေႃႈ ႁႃႈ ႁူၵ်း ၸဵတ်း ႁဵတ်းၼႆၼေႃႈ။ ၼႂ်း ဢၼ်ၼႆႉႁွင်ႉဝႃႈ 52 မဵတ်ႉ 30 သဵၼ်ႇၼႆၶႃႈၼႃႇ။ ပေႃးႁဝ်းၶႃႈဢၢၼ်ႇ ၼႂ်းၸူင်ႈ 52 မဵတ်ႉ 30 သဵၼ်ႇၼႆႉ ပိူၼ်ႈသမ်ႉဢဝ်ပႅပ်ႇမႃးပၼ်ႁဝ်း ဢၼ်လႂ်လၢႆလၢႆၼႆ ႁဝ်းၶိုၼ်းလူဝ်ႇလႆႈမႃးတူၺ်းၵၼ်ၼႆ။ ၵၼ် ၼႂ်းတၢင်းယၢဝ်း 52 မဵတ်ႉ 30 သဵၼ်ႇၼႆႉ မၼ်းတေၸႂ်ႉပႅပ်ႇၵေႃႇ ဢၼ်ပိူၼ်ႈဢဝ်မႃးဝႆႉပၼ်ႁဝ်းၼႆႉ 2.5 ၼႆႉ ပွင်ႇဝႃႈ 2 မဵတ်ႉ 50၊ 2 မဵတ်ႉ 50 ၵုၼ်း 20 ဢၼ်ၼႆႉ ပွင်ႇဝႃႈ ၵုၼ်း 20 ပွတ်း 20 တွၼ်ႈ၊ 20 တွၼ်ႈၼႆႉ ပိူၼ်ႈၼပ်ႉၼိုင်ႈၽၢႆႇဝႆႉၶႃႈၼေႃႈ၊ ပိူၼ်ႈၼပ်ႉၼိုင်ႈၽၢႆႇ။ ႁဝ်းဢမ်ႇၶိုၼ်းလူဝ်ႇ မၼ်းၶၢၼ်းၼႆႉ မၼ်းတေမီးသွင်ၽၢႆႇလႄႈၼေႃႈ၊ မၼ်းတေမီး မၼ်းၸင်ႇ မၼ်းပဵၼ်ႁွင်ႇၼၼ်ႉလႄႈ တၢင်းၼွၵ်ႈတၢင်းၼႂ်းၼႆ။ ဢၼ်ၼႆႉ ပိူၼ်ႈၼပ်ႉပၼ်ၽၢႆႇလဵဝ်၊ ႁဝ်းဢမ်ႇၶိုၼ်းလူဝ်ႇၵုၼ်းထႅင်ႈၵမ်း ႁႂ်ႈပဵၼ် 40 ႁႃႉ။ ပေႃးဝႃႈ 20 ႁဝ်းပဵၼ် 40 ႁဝ်းလူဝ်ႇၵႂႃႇၼပ်ႉပွတ်း ႁႂ်ႈပဵၼ် 40 ႁဵတ်းပဵၼ်ၵူႈပဵၼ်ၵူႈ ၸႅၵ်ႇၵႂႃႇဝႆႉ။ ပေႃး 2 မဵတ်ႉ 50 ၼႆႉ တႃႇ 40 ပွတ်း တဵမ်ဢဝ်ၼႆ ႁႂ်ႈၶိုၼ်းမႃးတေႃႇ 2 မဵတ်ႉ 20 ၼႆၶႃႈ။ ဢၼ်ၼႆႉႁွင်ႉဝႃႈ 2 မဵတ်ႉ 20၊ 2 မဵတ်ႉ 20 ၼႆႉ ႁဝ်းၶႃႈၸၢမ်းပူၵ်ႇတူၺ်းလူး။ 2 မဵတ်ႉ 50 10 ပွတ်းၵေႃႈ 25 မဵတ်ႉ၊ ပေႃး 20 ပွတ်းၵေႃႈ ပဵၼ် 50 မဵတ်ႉၼေႃႈ။ တၢင်းယၢဝ်း ဢၼ်ၼႆႉ ႁဝ်းဝတ်ႉတၢင်းယၢဝ်းၵူၺ်း 50 မဵတ်ႉ။ ႁႂ်ႈမႃးထႅင်ႈ 2 မဵတ်ႉ 20 ပွင်ႇဝႃႈ ပဵၼ် 52 မဵတ်ႉ 20။ ၼႂ်းၼႆႉၼႆႉ ပိူၼ်ႈသူင်ႇမႃး ပႅပ်ႇမၼ်းႁၢႆဝႆႉ 10 သဵၼ်ႇၼေႃႈ၊ ပွင်ႇဝႃႈ ပႅပ်ႇမၼ်းပွတ်းလိူဝ် 10 သဵၼ်ႇ။ ဢၼ်ႁဝ်းလူဝ်ႇတႄႉ ႁဝ်းလူဝ်ႇ 52 မဵတ်ႉ 30 သဵၼ်ႇ။ ယဝ်ႉ ဢၼ်ၼႆႉ ပိူၼ်ႈႁႂ်ႈသူင်ႇမႃး ၵႄႈ 5 မဵတ်ႉ 52 မဵတ်ႉ 20 ၵူၺ်းၼႆ ပွင်ႇဝႃႈ ဢၼ်ၼႆႉႁၢႆဝႆႉ 10 သဵၼ်ႇ ႁဝ်းလႆႈဢဝ်မႆႉႁဵတ်းတႅၼ်းဢဝ်ၼႆႉၼေႃႈ။ ႁဝ်းၶိုၼ်းမႃးတူၺ်းထႅင်ႈဢၼ်သွင်၊ ဢၼ်သွင်ၼႆႉ ႁႂ်ႈ 17 မဵတ်ႉ 10 သဵၼ်ႇၼႆႉ၊ ဢၼ်ၸုတ်ႉၼိုင်ႈၼႆႉ ဢမ်ႇၸႂ်ႈ 1 သဵၼ်ႇၶႃႈၼေႃႈ၊ ၸုတ်ႉၼိုင်ႈၼႆႉ ဢမ်ႇၸႂ်ႈ 1 သဵၼ်ႇ။ ဢၼ်ၼႆႉ 17 မဵတ်ႉ 10 သဵၼ်ႇ။ ၼႂ်း 17 မဵတ်ႉ 10 သဵၼ်ႇၼႆႉ မီးႁၢင်ႈလၢႆလၢႆၼႆႉ မၼ်းတေ 2 ၵုၼ်း 8 ၼႆႉ ပွင်ႇဝႃႈ 2 မဵတ်ႉ၊ ပႅပ်ႇဢၼ်မီးတၢင်းယၢဝ်း 2 မဵတ်ႉၼႆႉ တႃႇ 8 ပွတ်းၵူၺ်းၼႃႇ။ 8 ပွတ်းၼႆႉ မၼ်းတေၼပ်ႉပၼ်တၢင်းယၢဝ်း မိူၼ်ၶႃႈဝႃႈမိူဝ်ႈၵႆႈၼေႃႈ၊ ႁဝ်းလူဝ်ႇၼပ်ႉပဵၼ် 16 မၼ်းပဵၼ်ၵူႈ 16 ပွတ်း။ ပေႃးႁဝ်းၵႂႃႇၸႅၵ်ႇၶူပ်း 16 ယဝ်ႉၼႆ ႁၢမ်းတေၶိုၼ်းတေႃႇလူၺ်ႈၼိုင်ႈၼႆ၊ ၼိုင်ႈၼႆႉ ပွင်ႇဝႃႈ 1 မဵတ်ႉၶႃႈ၊ ဢမ်ႇၸႂ်ႈ 1 သဵၼ်ႇၶႃႈၼေႃႈ၊ ပွင်ႇဝႃႈ 1 မဵတ်ႉ။ ယဝ်ႉၵေႃႈ ဢၼ်ထီႉသၢမ် ဢၼ်ထီႉသၢမ်ၼႆႉပဵၼ် 15 မဵတ်ႉ 90၊ ပေႃး 15.9 ၼႆႉ ႁွင်ႉဝႃႈ 15 မဵတ်ႉ 90။ 15 မဵတ်ႉ 90 ၼႂ်းသူင်ႈ 15 မဵတ်ႉ 90 ၼႆႉ မီးပႅပ်ႇဢီႈသင်လၢႆလၢႆၼႆႉ ႁဝ်းလူဝ်ႇမႃးတူၺ်းထႅင်ႈ။ 2.2 2 မဵတ်ႉ 20 ႁႃႉ၊ ပႅပ်ႇ 2 မဵတ်ႉ 20 ၶုၼ်း 6 ၶုၼ်း 6 တွၼ်ႈ ၶုၼ်း 6 ၼၼ်ႉၼႃႇၼေႃႈ။ 6 ၼႆႉ ႁဝ်းလူဝ်ႇၼပ်ႉပဵၼ် 2 ၵေႃႈ ႁႂ်ႈပဵၼ် 12 ၼႃႇၼေႃႈ၊ ၼပ်ႉၶုၼ်း 2 တိၵ်းတိၵ်းၶႃႈ။ ဢၼ်ႁဝ်းလူဝ်ႇဢဝ်ၵႂႃႇၸႅၵ်ႇတႄႉၼႃႇ၊ တႄႇဝႃႈ ဢၼ်ၼႆႉ ပိူၼ်ႈၼပ်ႉမႃးပၼ်ႁဝ်းၼႆႉ တၢင်းယၢဝ်းမၼ်းၵေႃႈၼႆႉ ပေႃးႁဝ်းဢဝ်ၵႂႃႇၸႅၵ်ႇၶူပ်း 12 ပွတ်းယဝ်ႉၼႆ မၼ်းတေၶိုၼ်းတေႃႇထႅင်ႈ 2 မဵတ်ႉ 70 တႃႇထႅင်ႈၼိုင်ႈပွတ်း ပေႃးၽၢႆႇလဵဝ်၊ ပေႃးသွင်ၽၢႆႇၵေႃႈ တေပဵၼ်သွင်ပွတ်း ပဵၼ်ၵူႈၼိုင်ႈၼၼ်ႉၼႃႇၼေႃႈ။ ပေႃးၼၼ်ၵေႃႈ ႁဝ်းၶိုၼ်းမႃးပူၵ်ႇတူၺ်းၶႃႈ၊ 2 မဵတ်ႉ 20 ၵုၼ်း 6 ၵေႃႈႁိုဝ် 2 6 12 120 120 မဵတ်ႉ၊ 2 6 12 120 ယဝ်ႉၵေႃႈ မႃးထႅင်ႈ 120 140 မဵတ်ႉ၊ 140 မဵတ်ႉ ယဝ်ႉၵေႃႈ မႃးထႅင်ႈ သွင် ၼပ်ႉယၢပ်ႇဢိတ်းၼေႃႈ ၸႂ်ႉၶိူင်ႈၶိတ်းလဵၵ်ႉဢဝ်ၼေႃႈ။ သုမ်းၶၢဝ်းယၢမ်းၸွမ်းမၼ်းဢၼ်ၼႆႉ ပေႃးႁဝ်းၶႂ်ႈႁူႉဝႃႈ မၼ်းမႅၼ်ႈဢၼ်ၼႆႉၼႆၵေႃႈ မၼ်းၶၢတ်ႇလိူဝ် မၼ်းလိူဝ်ၵႃႈႁိုဝ်ၼႆ ဢၼ်ၼႆႉ လၢႆးၶႂ်ႈႁဵတ်းၼႆႉၼႆႉ ႁဝ်းၶိုၼ်းမႃးတူၺ်းထႅင်ႈ ဢၼ်ၼႆႉ 2.7 ႁဝ်းဝႃႈ ၼႃႈငၢၼ်းႁဝ်းၼၼ်ႉ တီႈဢၼ်ပဵၼ် တီႈ 2 မဵတ်ႉ 70 ၼၼ်ႉ မၼ်း ဢၼ်ၼႆႉပွင်ႇဝႃႈ မၼ်းၵေႃႈဢဝ်ပႅပ်ႇ 2 မဵတ်ႉ 70 မႃးပၼ် ဢၼ်ၼႆႉ ႁဝ်းၶႃႈဢမ်ႇလူဝ်ႇလႆႈသႂ်ႇလၢႆပွတ်းလၢႆတေႃႇ ဢဝ် 2 မဵတ်ႉ 70 ၵႂႃႇသႂ်ႇမႅၼ်ႈဢဝ်လီလီ။ ယဝ်ႉၵေႃႈ မႃးထႅင်ႈမၢႆ 5 မၢႆ 5 ၼႆႉပဵၼ် 21 မဵတ်ႉ 90 ၼႂ်းသူင်ႇ 21 မဵတ်ႉ 90 သႂ်ႇယၢင်ႇလၢႆလၢႆ မႃးတူၺ်းထႅင်ႈ 3 ၵုၼ်း 7 3 ၼႆႉပွင်ႇဝႃႈ ပႅပ်ႇ 3 မဵတ်ႉ ၵုၼ်း 7 ပွတ်း 7 ပွတ်း ႁဝ်းလူဝ်ႇပဵၼ် 14 ပွတ်း ဢဝ်ၵႂႃႇသႂ်ႇ တၢင်းၼႃႈ တၢင်းၼွၵ်ႈတၢင်းၼႂ်း လူဝ်ႇပဵၼ် 14 ပွတ်း ဝႆႉယဝ်ႉ 14 ပွတ်း ၶိုၼ်းတေႃႇလူၺ်ႈပႅပ်ႇ 90 ဢၼ်ၼႆႉ 0.9 ၼႆႉ ႁဝ်းပႅပ်ႇ 90 မိူၼ်ၼင်ႇ ထႅင်ႈမၢႆ 6 သမ်ႉ 19 မဵတ်ႉ 90 ၼႆႉ 19 မဵတ်ႉ 90 ၼႆႉ တေႃႇႁၢင်ႈလၢႆလၢႆ 2 မဵတ်ႉ 50 တႃႇ 7 တႃႇ 14 ပွတ်း မႃးသိုပ်ႇထႅင်ႈ မဵတ်ႉ 20 မဵတ်ႉ 20 သွင်ပွတ်း ၼႆႉၼေႃႈ မၼ်းဝႃႈၸိူင်ႉၼႆ။ ယဝ်ႉၵေႃႈ ၶႃႈလိုမ်းလၢတ်ႈထႅင်ႈဢၼ်ဝႃႈ လၢႆးတေႃႇပႅပ်ႇၼႆႉ တေ လၢၼ်ႉလႄႈလၢၼ်ႉ တေဢမ်ႇမိူၼ်ၵၼ်ၼေႃႈ။ လၢၼ်ႉလႄႈလၢၼ်ႉ ၶဝ်တေႁဵတ်းမႃးၸိူင်ႉၼႆ ဢမ်ႇမိူၼ်ၵၼ်။ မၢင်လၢၼ်ႉ ၶဝ်တေဢဝ်ၶွမ်းႁဵတ်းႁေၵေႃႈ တတ်းပဵၼ်ၶျွင်ႈ ပဵၼ်ၶျွင်ႈ ပဵၼ်ၶျွင်ႈ ပဵၼ်ၶျွင်ႈႁေၵေႃႈ တေႁဵတ်းႁႂ်ႈႁဝ်းတူၺ်းငၢႆႈၼမ်လိူဝ်ၼႆႉထႅင်ႈဢိတ်း။ ဢၼ်ၼႆႉ တွၼ်ႈတႃႇပေႃးၵူၼ်းပႆႇယၢမ်ႈတူၺ်းတႄႉ တေယၢပ်ႇဢိတ်းဢွၼ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢၼ်ၼႆႉၵေႃႈ မီးတၢင်းႁူႉမွၵ်ႈၼႆႉ မႃးၽၢၵ်ႇတွၼ်ႈ ဝူၼ်ႉဝႃႈတေပဵၼ်ၽွၼ်းလီတႃႇသူလႄႈႁဝ်း ၵူႈၵေႃႉ ၸိူဝ်းဢၼ်ၶႂ်ႈမေႃၶႃႈၼေႃႈ။ မႂ်ႇသုင်ၶႃႈ။